မိတ်ႉသႃႇတိတ်ႉထိ သီႇပိူင်ၶႃႈ။ ၶႃႈတေလၢတ်ႈလွင်ႈ မိတ်ႉသႃႇတိတ်ႉထိ သီႇပိူင် ဢၼ်ဝႃႈၼႆႉၶႃႈ။ မိတ်ႉသႃႇတိတ်ႉထိ ဢၼ်ဝႃႈၼႆႉ ပွင်ႇဝႃႈ တၢင်းႁၼ်ၽိတ်းၶႃႈ။ မိတ်ႉသႃႇတိတ်ႉထိ ပွင်ႇဝႃႈ တၢင်းႁၼ်ၽိတ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈတေဢဝ် မိတ်ႉသႃႇတိတ်ႉထိ သီႇပိူင်ၼႆႉသေ မႃးလၢတ်ႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈပွင်ႇၸႂ်ၵႂႃႇၸွမ်းၵၼ်ၶႃႈ။ မိတ်ႉသႃႇတိတ်ႉထိ သီႇပိူင် ဢၼ်ဝႃႈၼႆႉသမ်ႉ ပဵၼ်သင်လၢႆလၢႆၼႆ ထွမ်ႇတူၺ်းၸွမ်းၵၼ်ၶႃႈ။ ဢၼ်ထီႉၼိုင်ႈ ၵူၼ်းၵေႃႉဢၼ်မီးတၢင်းႁၼ်ဝႃႈ ၵၢမ်ႇႁိုဝ် လွင်ႈသိူဝ်းလႄႈ လွင်ႈတုၵ်ႉၼႆႉ တူဝ်ၵဝ်ႇၵေႃႉႁဵတ်းပဵၼ်၊ ဢၼ်ၼႆႉပဵၼ် မိတ်ႉသႃႇတိတ်ႉထိ ဢၼ်ထီႉၼိုင်ႈၶႃႈၼေႃႈ။ သွင် ၵူၼ်းၵေႃႉဢၼ်မီးတၢင်းႁၼ်ဝႃႈ ၵၢမ်ႇႁိုဝ် လွင်ႈသိူဝ်းလႄႈ လွင်ႈတုၵ်ႉၼႆႉ ပိူၼ်ႈၵေႃႉႁဵတ်းပဵၼ်၊ ပိူၼ်ႈၵေႃႉႁဵတ်းပဵၼ် ဢၼ်ဝႃႈၼႆႉ မၢႆၵႂၢမ်းဝႃႈ ၵူၼ်းတၢင်ႇၵေႃႉ ဢမ်ႇၼၼ် ပဵၼ်ၽဵတ်ႇ ပဵၼ်ၽိူဝ်ႉ ပဵၼ်ၽီ ဢမ်ႇၼၼ် ပဵၼ်ၽီပဵၼ်သၢင် ႁဵတ်းပဵၼ် ၸိူဝ်းၼႆႉ ပဵၼ်မိတ်ႉသႃႇတိတ်ႉထိ ဢၼ်ထီႉသွင်ၶႃႈၼေႃႈ။ သၢမ် ၵူၼ်းၵေႃႉဢၼ်မီးတၢင်းႁၼ်ဝႃႈ ၵၢမ်ႇႁိုဝ် လွင်ႈသိူဝ်းလႄႈ လွင်ႈတုၵ်ႉၼႆႉ တူဝ်ၵဝ်ႇႁဵတ်းပဵၼ်ၽွင်ႈ ပိူၼ်ႈႁဵတ်းပဵၼ်ၽွင်ႈ၊ ဢၼ်ၼႆႉပဵၼ် မိတ်ႉသႃႇတိတ်ႉထိ ဢၼ်ထီႉသၢမ်။ သီႇ ၵူၼ်းၵေႃႉဢၼ်မီးတၢင်းႁၼ်ဝႃႈ ၵၢမ်ႇႁိုဝ် လွင်ႈသိူဝ်းလႄႈ လွင်ႈတုၵ်ႉၼႆႉ ဢမ်ႇမီးၽႂ်ႁဵတ်းပဵၼ်၊ မၼ်းပဵၼ်မႃးႁင်းမၼ်း၊ မၼ်းၵိူတ်ႇၶိုၼ်ႈမႃးႁင်းမၼ်း၊ ၸိူဝ်းၼႆႉပဵၼ် မိတ်ႉသႃႇတိတ်ႉထိ ဢၼ်ထီႉသီႇၶႃႈ။ ၽူႈလႂ်မီးတၢင်းႁၼ်ၼႂ်းသီႇပိူင်ၼႆႉၵေႃႈ ၽူႈၼၼ်ႉပဵၼ်မိတ်ႉသႃႇတိတ်ႉထိ၊ ပဵၼ်ၽူႈမီးမိတ်ႉသႃႇတိတ်ႉထိၼႆၶႃႈ။ တီႈတႄႉမၼ်း တင်းသဵင်ႈတင်းမူတ်းၼႆႉ ဢမ်ႇမီးသင်ပဵၼ်ၶွင်ႁဝ်းၶႃႈၼေႃႈ။ ၵၢမ်ႇဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း။ လွင်ႈမူၼ်ႈလွင်ႈသိူဝ်း လွင်ႈၵျေႃႇ လွင်ႈမူၼ်ႈလွင်ႈသိူဝ်း ၸိူဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း။ လွင်ႈတုၵ်ႉၶ လွင်ႈယၢပ်ႇၶၢၼ်ၸႂ် လွင်ႈၵပ်ႉၵိၼ်းၸႂ် လွင်ႈၶီငဝ်မွင်ၸႂ် ၸိူဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၶႃႈ။ ပေႃးဢမ်ႇၸႂ်ႈၶွင်ႁဝ်း သမ်ႉပဵၼ်ၶွင်ၽႂ်လႃႇၼႆ ႁဝ်းၵႆႉၵႆႉယၢမ်ႈငိၼ်း ၵူၼ်းထဝ်ႈၵူၼ်းၵႄႇၶဝ်ဝႃႈ ဢမ်ႇၼၼ် ၸဝ်ႈသင်ႇၶႃႇယၢၼ်းၶဝ် ၵႆႉၵႆႉဝႃႈ ၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးလၢတ်ႈလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတ ၼႆႉၶႃႈၼေႃႈ။ ၼိၸ်ႉၸ ဢၼ်ဝႃႈၼႆႉသမ်ႉ လွင်ႈဢမ်ႇမၼ်ႈဢမ်ႇၵိုမ်းၶႃႈ။ ဢၼိၸ်ႉၸ ဢၼ်ဝႃႈၼႆႉ ပွင်ႇဝႃႈ လွင်ႈဢမ်ႇမၼ်ႈဢမ်ႇၵိုမ်းၶႃႈ။ တုၵ်ႉၶ ဢၼ်ဝႃႈၼႆႉသမ်ႉ ပွင်ႇဝႃႈ လွင်ႈယၢပ်ႇၽိုတ်ႇၶၢၼ်ၸႂ် လွင်ႈၵပ်ႉၵိၼ်းၸႂ် လွင်ႈၶီငဝ်မွင်ၸႂ် ၸိူဝ်းၼႆႉ ႁွင်ႉဝႃႈ တုၵ်ႉၶ ၶႃႈၼေႃႈ။ ဝႃႈပဵၼ်တုၵ်ႉၶတူဝ် တုၵ်ႉၶၸႂ် လွင်ႈတုၵ်ႉၶၸႂ် တုၵ်ႉၶတူဝ် ၸိူဝ်းၼႆႉၵေႃႈ ပွင်ႇဝႃႈ တုၵ်ႉၶ ၶႃႈၼေႃႈ။ ၵမ်းၼႆႉသမ်ႉ ဢၼတ်ႉတ ၶႃႈၼေႃႈ။ ဢၼတ်ႉတ ဢၼ်ဝႃႈၼႆႉသမ်ႉ ပွင်ႇဝႃႈ ဢမ်ႇၸႂ်ႈတူဝ်ႁႃး ဢမ်ႇလႆႈဝႃႈၼႆၶႃႈၼေႃႈ။ တူဝ်ႁႃး ဢမ်ႇလႆႈဝႃႈၼႆၵေႃႈ ပွင်ႇဝႃႈ ဢမ်ႇၸႂ်ႈတူဝ်ႁႃးၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈတူဝ်ႁႃး ဢမ်ႇၸႂ်ႈတူဝ်သူ ဢမ်ႇၸႂ်ႈတူဝ်ၽႂ် ဢၼ်ၼႆႉၶႃႈၼႃႇ။ ရုပ်ႈၼၢမ်ႇၶၼ်ႇထႃႇ တူဝ်ၶိင်း ႁၢင်ႈၽၢင်တူဝ်ၶိင်းၼႆႉ ဢမ်ႇၸႂ်ႈၶွင်ႁႃး ဢမ်ႇၸႂ်ႈၶွင်ၽႂ် လႄႈ ဢမ်ႇၸႂ်ႈၶွင်သူ ဢၼ်ၼႆႉၶႃႈၼေႃႈ။ ပေႃးဝႃႈ ႁၢင်ႈၽၢင်ၶၼ်ႇထႃႇတူဝ်ၶိင်းၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ႁႃး ဢမ်ႇၸႂ်ႈတူဝ်သူ ဢမ်ႇၸႂ်ႈတူဝ်ၽႂ်ၼႆ ၵၢမ်ႇႁိုဝ် လွင်ႈသိူဝ်းလွင်ႈတုၵ်ႉၼၼ်ႉ သမ်ႉပဵၼ်ၶွင်ၽႂ်ၼေႃႈ။ ပေႃးႁဝ်းပွင်ႇၸႂ်ၼႂ်းလွင်ႈၼႆႉ ပိူဝ်ႈၼႆၸိုင် ႁဝ်းၵေႃႈတေၸၢင်ႈထွၼ်ဢုပႃႇတၢၼ်ႇဢွၵ်ႇၵႂႃႇလႆႈ ၼႆၶႃႈၼေႃႈ။ ဢုပႃႇတၢၼ်ႇဢၼ်ဝႃႈၼႆႉသမ်ႉ ပဵၼ်လွင်ႈယိုတ်းမၼ်ႈပၼ်ႈၵႅၼ်ႇၶႃႈၼေႃႈ။ ပေႃးႁဝ်းထွၼ်ဢုပႃႇတၢၼ်ႇၼႆႉလႆႈၼႆၵေႃႈ ပွင်ႇဝႃႈ ႁဝ်းပူၼ်ႉတၢင်းတုၵ်ႉယဝ်ႉ။ ဢၼ်ၼႆႉၵေႃႈ ယွၼ်းလၢတ်ႈမွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇပွင်ႇၸႂ်ၼႆၵေႃႈ တွင်ႈထၢမ်လႆႈထႅင်ႈၶႃႈ။